မႃးပဵၼ်ၵူၼ်း ပဵၼ်ၵူၼ်းလီ မႃးပဵၼ်ၽီ ပဵၼ်ၽီဝႃႈၽီ သႃႇထု ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ဢၵျူဝ်း ၸိုဝ်ႈလႃႇပႃႇ တေႇဝတေႇသု ၵုသူဝ်ႇ ၵုၺႃႇ ၵုသင်ႇၵေႃႇ ဢဝ်ၸဵမ်လူတ်ႉယႃႇမႃႉၶီႇ မႃးၶမ်းၼမ်ႉထႅင်ႈ ၶမ်းၵၢမ်ႇၵႅဝ်ႈ ၽုတ်းၵေႃႇမီးမႃး ပဵၼ်ၼမ်ႉၵေႃႉၵူႈ ယူႇၼႂ်းၵေႃႉ မႃးၵေႃႉၵူႈၵေႃႉ ၼႂ်းၼင်ႇၼင်ႇမႃး ၼမ်ႉၵၢင်တႃ ယမုၼႃႇ ဢၸိရဝတီႇ သရၽုမႃႇရိ ဢၼေႇသေႁႃႇ တုၵသေဝႃႇ ၼႃႇရၵိၼိုင်ႈ လၢႆးၼိုင်ႈ ႁႃႈ တႃႇၼ သီႇလ ၵႂႃႇဝတ်ႉတႃႇမိူဝ်းၼႃႈ ႁႂ်ႈလူႇလႆႈတၢၼ်း ဝၼ်းလႂ် 10 သႅၼ် ငိုၼ်း 10 သႅၼ်တၢၼ်း ၼင်ႇၸေႃးတိၵ သတ်ႉတေ မၼ်ႇသတ်ႉတေ ဢၼႃႇထပိ တိၼင်ႇ မၼေႃးၶႃႇ သေႃးၵ ထမ်ႇမ ဢႃႇၸႃႇ ႁႂ်ႈၵမ်ႉၶွင်ႈၸႃႇ ယၢပ်ႇၼမ်ၼႆႉ